ၸွင်ႇသူငိၼ်းႁိုဝ် ၶူဝ်းပႃး။ ဢိူဝ်ႈ ဢီႈသင်လႃႇ။ သဵင်လုၵ်ႈဢွၼ်ႇတိုၵ်ႉႁႆႈယူႇၼႆႉ။ ငိၼ်းဢေႃႈ။ သိုၵ်းႁၢၼ် ၵႂႃႇတူၺ်းလူး ဝႃႈၽႂ်ႁွင်ႉႁႆႈယူႇတီႈၼၼ်ႈ။ ပဵၼ်လုၵ်ႈဢွၼ်ႇၶႃႈဢေႃႈ ၸဝ်ႈႁဝ်း။ ပဵၼ်သင်လႃႇၼႆႉ။ သူပဵၼ်ၽႂ်လႃႇ။ သမ်ႉႁႆႈႁဵတ်းသင်ၼႆႉ။ ၸိုဝ်ႈသူဝႃႈႁိုဝ်လႃႇ။ ၶႃႈၸိုဝ်ႈဝႃႈ တရုၼႃႉ ၸဝ်ႈႁဝ်းၶႃႈ။ ၶႃႈမီးပျႃးယူႇၵေႃႉၼိုင်ႈဢေႃႈ။ ဢေႃႈ မၼ်းသမ်ႉပဵၼ်သင်လႃႇ။ သိုၵ်းႁၢၼ်ၺွပ်းတူဝ်မၼ်းၵႂႃႇယဝ်ႉ။ ၺွပ်းၵႂႃႇၼႆႁႃႉ။ ႁဵတ်းသင်သမ်ႉၺွပ်းမၼ်းၵႂႃႇလႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ႁဝ်းယဵၼ်းဢေႃႈ။ ပေႃးၼၼ်ၵေႃႈ သိုၵ်းႁၢၼ်တေဢွၼ်မၼ်းၵႂႃႇႁႃမေႃယႃၵႂႃႇ။ ဢမ်ႇၸႂ်ႈ ၶဝ်ဢဝ်မၼ်းၵႂႃႇတီႈမိူင်းမႂ်ႇဢေႃႈ။ မိူင်းမႂ်ႇၼႆႁႃႉ။ ပေႃးၸဝ်ႈၸၢႆးႁူႉလွင်ႈမိူင်းမႂ်ႇတႄႉ တိုၼ်းတေမီးလွင်ႈသုၵ်ႉယုင်ႈယဝ်ႉ။ မၼ်းတေၵူဝ်ဢိူဝ်ႈၼႆႉ။ ႁဝ်းဝႃႈႁဝ်းဢွၼ်မၼ်းၵႂႃႇႁႃပေႃႈမႄႈမၼ်းလႃႈ။ ႁိူၼ်းၸၢႆးဢွၼ်ႇသမ်ႉယူႇလႂ်။ တၢင်းပုၼ်ႉဢေႃႈ ယူႇတၢင်းပုၼ်ႉဢေႃႈ။ ၸွင်ႇၸဝ်ႈႁဝ်းတေၵႂႃႇသူင်ႇၶႃႈႁိုဝ်။ ၵႂႃႇဢိူဝ်ႈ ၵႂႃႇၽႅဝ်ဢိူဝ်ႈ ႁဝ်းတိုၼ်းတေၵႂႃႇ။ ၵူၺ်းၵႃႈ ႁဝ်းတမ်းဢမ်ႇႁူႉသဵၼ်ႈတၢင်းၵၢင်ၶိုၼ်းၸိူင်ႉၼႆ ဢမ်ႇလီပႆၶဝ်ႈထိူၼ်ႇၶႃႈ။ ႁဝ်းတေမိူဝ်းလဵင်ႉၶဝ်ႈလဵင်ႉၽၵ်းမၼ်းႁႂ်ႈဢိမ်ႇသေၵွၼ်ႇ ယဝ်ႉၵေႃႈႁႂ်ႈမၼ်းၼွၼ်းတီႈၼႆႈ။ မိူဝ်ႈၽုၵ်ႈၼႆႉ ႁဝ်းၸင်ႇၵွႆႈမိူဝ်းသူင်ႇတီႈႁိူၼ်းမၼ်း။ ပဵၼ်ႁိုဝ် ၸိူင်ႉၼႆၸွင်ႇလီၼႄႇ။ လီဢေႃႈ ၶႃႈၵေႃႈတွင်ႉမႆႈၶဝ်ၼႄႇ။ ၵႂႃႇၸွမ်းႁဝ်းလႆႈပေႃးၼၼ်။ ယေႃးၶိင်းၶႃႈ ၸဝ်ႈၸၢႆး ယေႃးၶိင်းၶႃႈ။ ယေႃးမႃးၼင်ႈၵွၼ်ႇၶႃႈ ၸဝ်ႈၸၢႆး။ ၼင်ႈၵွၼ်ႇၶႃႈ။ ၼႆႉပဵၼ်ၶဝ်ႈသုၵ်း ဢၼ်ႁဝ်းမီးၶႃႈဢေႃႈ။ ၸဝ်ႈၸၢႆး ပေႃးၸဝ်ႈႁဝ်းၵိၼ်ၼႆ ႁဝ်းၶႃႈတေမီးတၢင်းသိူဝ်းတႄႉၶႃႈယဝ်ႉ။ ၵူၼ်းႁိူၼ်းသူႁဵတ်းႁိုဝ်ယူႇလႃႇၼႆႉ။ မီးၶဝ်ႈဢွၼ်ႇၵႃႈၼႆႉၼိုင်ႈၵူၺ်း။ ဢမ်ႇၸၢင်ႈႁဵတ်းႁိုဝ်ၶႃႈ ၸဝ်ႈၸၢႆးဢိူၺ်း။ ႁဝ်းႁဵတ်းၵၢၼ်ယၢပ်ႇၽိုတ်ႇယူႇတင်းဝၼ်း ၵူၺ်းၵႃႈဢမ်ႇလႆႈၼမ်လိူဝ်ၼႆႉယဝ်ႉၶႃႈ။ ၵူၼ်းဝၢၼ်ႈႁဝ်းၶႃႈၼႆႉ ပဵၼ်ၵူၼ်းၼမ်ႉၸႂ်လီ ႁဝ်းၶႃႈမေႃၸွႆႈထႅမ်ၵၼ်ၶႃႈဢေႃႈ။ ၵူၺ်းၵႃႈဝႃႈ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ်။ ၵမ်းၵမ်းဝႃႈမီးပၢင်တိုၵ်း ၽႂ်ၽႂ်ၵေႃႈတုၵ်ႉၶမိူၼ်ၵၼ်ၵူႈၵေႃႉၶႃႈယဝ်ႉ။ တရုၼလၢတ်ႈဝႃႈ သိုၵ်းႁၢၼ်ၺွပ်းတူဝ်ပီႈဢၢႆႈမၼ်းၵႂႃႇ ဢဝ်ၵႂႃႇဝႆႉတီႈမိူင်းမႂ်ႇၼႆႁႃႉ။ မိူင်းမႂ်ႇၼႆၼႃႇ မၼ်းမီးၶႃႈၼၼ်ႉ မၼ်းၶႂ်ႈဝႃႈႁူင်းယႃၼႆၶႃႈၼႃႇ။ လႆႈၶၢဝ်ႇဝႃႈ ပိူၼ်ႈယူတ်းယႃပၼ်ၵူၼ်းၸပ်းတၢင်းပဵၼ် မေႃယႃၵတ်ႉၶႅၼ်ႇၶဝ်ယူႇတီႈၼၼ်ႈဢေႃႈ။ ၵွပ်ႈလုၵ်ႈၸၢႆးၶႃႈၼႆႉ မၼ်းပဵၼ်ႁႅင်းၼႃႇ ႁဝ်းၸင်ႇလႆႈသူင်ႇမၼ်း ၵႂႃႇယူႇၸွမ်းပီႈၼွင်ႉႁဝ်းၵႃႈတီႈၼၼ်ႈၶႃႈဢေႃႈ ၸဝ်ႈၸၢႆး။ ပေႃးၼၼ်ၵေႃႈ ယွၼ်ႉပိူဝ်ႈမၼ်းႁၵ်ႉပီႈဢၢႆႈမၼ်းၼႃႇလႄႈ ၸင်ႇလႆႈႁွင်ႉႁႆႈၵႂႃႇ။ ဢေႃႈ ၵိၼ်ဢိတ်းၼိုင်ႈၶႃႈလႄႈ ၸဝ်ႈၸၢႆး။ ၸဝ်ႈႁဝ်း ၸွင်ႇၸႂ်ႈၸဝ်ႈၸၢႆးသိတ်ႉထၢတ်ႈ ဢၼ်ဝႃႈၼၼ်ႉၶႃႈႁိုဝ်။ ၸႂ်ႈဢိူဝ်ႈ။ ၶႃႈယၢမ်ႈယိၼ်းမႃးဝႃႈ ၸဝ်ႈႁဝ်းႁဵတ်းလႆႈၵူႈလွင်ႈၼႆ ဢမ်ႇၸႂ်ႈၶႃႈ။ ၸႂ်ႈယဝ်ႉ။ ဢမ်ႇဝႃႈလွင်ႈသင်ၵေႃႈ ႁဝ်းတေၸၢမ်းႁဵတ်းတူၺ်းတႃႇသေႇယဝ်ႉ။ ဢူႈႁဝ်းတႄႉလူး။ ၼၼ်ႉဢေႃႈၼေႃႈ ၸဝ်ႈၸၢႆးဢၼ်ဝႃႈၼၼ်ႉ။ ဢမ်ႇလီယုမ်ႇသေဢိတ်း၊ ၶွပ်ႈၸႂ်ၶႃႈ ၸဝ်ႈၸၢႆး။